ဢေႃႈၶႃႈ မိူဝ်ႈၼႆႉၵေႃႈ တွၼ်ႈသွင်ၼႆၶႃႈၼႃႇ ပၢင်တိုၵ်းသိုၵ်းထႆးလႄႈသိုၵ်းၶမဵၼ်ၼႆၶႃႈၼႃႇ တူၺ်းၶႃႈလူး ယိုဝ်းၵၼ်မိူၼ်သၢႆၽူၼ်ၶႃႈၼႃႇ။ ဢၼ်ၼႆႉပူၼ်ႉမႃးမိူဝ်ႈဝၼ်းထီႉ 16 ၼႆႉၵူၺ်းၶႃႈၼႃႇ ပူၼ်ႉမႃးဝၼ်းသွင်ဝၼ်းမိူဝ်ႈၼႆႉၵူၺ်းၶႃႈၼႃႇ ၵေႃႈတိုၵ်းၵၼ်ႁၢဝ်ႈႁႅင်းၼႆၶႃႈၼႃႇ။ တူၺ်းလူး ၵၢင်ဝၼ်းတႅင်ႈတႅင်ႈၼႆၶႃႈၼႃႇ ယိုဝ်းၵၼ် ပေႃးဝႃႈၵႂႃႇတူၵ်းဝၢၼ်ႈလႂ်ၼႆၵေႃႈ ၶႂ်ႈဝႃႈၵႂႃႇတင်းဝၢၼ်ႈၼႃႇၶႃႈယဝ်ႉၼေႃႈ။ ႁိူၼ်းၼိုင်ႈလင်ၼႆႉ ဢမ်ႇၶႂ်ႈလႃႇသင်ၶႃႈၼႃႇ ၶဝ်ယိုဝ်းၵၼ်ၼႆၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ မိူင်းတေႃႇမိူင်းတိုၵ်းၵၼ်ၶႃႈၼေႃႈ။ ၵေႃႈဢၼ်ၼႆႉၵေႃႈပဵၼ်ပုင်ႇၵဝ်ႇ ၽၢပ်ႈၵဝ်ႇၶႃႈၼေႃႈ တီႈပရႃသၢတ်ႇတႃၶႂၢႆးၼႆႉၶႃႈၼႃႇ တီႈသိုၵ်းထႆးဢဝ်မၢၵ်ႇၶႃႈပွႆႇၼၼ်ႉၼေႃႈ။ သိုၵ်းၶမဵၼ်ၶဝ်ယူႇဝႆႉတၢင်းၼႂ်းၼၼ်ႉၶႃႈၼႃႇ သိုၵ်းထႆးၵေႃႈ ဢမ်ႇႁူႉဝႃႈတေႁဵတ်းႁိုဝ်ၼေႃႈ။ ၵေႃႈ ၵႃႈလႆႈယိုဝ်းၵႂႃႇတီႈၵွင်းမူးၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵွင်းမူးၼႆႉ ႁဵတ်းမႂ်ႇၵေႃႈလႆႈၼႆၶႃႈၼႃႇ။ ၽႅၼ်ႇလိၼ်ၼႆႉ တႃႇတေဢဝ်မႃးလႆႈငၢႆႈငၢႆႈၼႆႉ မၼ်းဢမ်ႇငၢႆႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တိုၵ်းၶႃႇသီႇၼူဝ်ႇၶႃႈ တီႈယူႇၼႂ်းမိူင်းၶမဵၼ်ၼႆၶႃႈၼႃႇ။ တီႈလႂ်သိုၵ်းထႆးထၢင်ႇထိူမ် ဝႃႈပဵၼ်ၶွင်သိုၵ်းၸိူင်ႉၼၼ်ၶႃႈၼႃႇ။ သိုၵ်းထႆးၵေႃႈ ဢဝ်မႃးၵႂႃႇပွႆႇသႂ်ႇတီႈလဵဝ်ၶႃႈ မိူဝ်ႈလဵဝ်ၼႆႉၼေႃႈ။ ဢမ်ႇၸႂ်ႈဝႃႈ တိုၵ်းၵၼ်ၸွမ်းလႅၼ်လိၼ်ၼႆႉလဵဝ်ၶႃႈၼေႃႈ။ မိူဝ်ႈလဵဝ် ၶဝ်ႈၵႂႃႇတၢင်းၼႂ်းထိုင် 70-80 လူဝ်း ပဵၼ် 100 လူဝ်းၵေႃႈ တိုၵ်းၵၼ်ၶဝ်ႈၵႂႃႇလိုၵ်ႉ ၶဝ်ႈလိုၵ်ႉၶဝ်ႈတီႈလဵဝ်ၶႃႈၼႃႇ။ ၵႃႈပၢၼ်မၼ်း ၶႂၢၵ်ႈၵႂႃႇ ၶႂၢၵ်ႈၵႂႃႇတီႈလဵဝ်ၶႃႈၼေႃႈ။ သိုၵ်းထႆးၵေႃႈ တေဢၢၼ်းႁဵတ်းႁႂ်ႈသိုၵ်းၶမဵၼ်ဢွၼ်ႇဢွၼ်ႇၼၼ်ႉၶႃႈၼႃႇ။ တေဢၢၼ်းႁႂ်ႈသိုၵ်းၶမဵၼ်ယွမ်းသုမ်း ယဝ်ႉၵေႃႈမႃးဢုပ်ႇၵၼ်ၼၼ်ႉၶႃႈၼႃႇၼေႃႈ။ မိူဝ်ႈလႂ်သိုၵ်းၶမဵၼ်ပႆႇ ပိုၼ်ၽၢဝ်ႇဝႃႈယွမ်းသုမ်းယဝ်ႉ တေယွၼ်းဢုပ်ႇယဝ်ႉၼႆ သိုၵ်းထႆးၵေႃႈ တေဢၢၼ်းယိုဝ်းတိၵ်းတိၵ်းၶႃႈဝႃႈၼႃႇ။ တႄႇဝႃႈ ဢမ်ႇႁူႉၶႃႈၼေႃႈ ဝၼ်းတၢင်းၼႃႈ တေပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ၵေႃႈဢွၼ်ၵၼ်တူၺ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ ဝႃႈတေပဵၼ်ၸိူင်ႉႁိုဝ် တေဢုပ်ႇၵၼ်လႆႈၸိူင်ႉႁိုဝ် တေၵိုတ်းတိုၵ်းၵၼ်လႆႈၸိူင်ႉႁိုဝ်ၼႆၶႃႈၼႃႇ။ ၵေႃႈဢၼ်ၼႆႉၶႃႈၼႃႇ ပၢင်တိုၵ်းမိူင်းတေႃႇမိူင်းၼႆႉ မၼ်းဢမ်ႇငၢႆႈငၢႆႈၼႆၶႃႈၼႃႇ။ ၵူၼ်းမိူင်းၵေႃႈတုၵ်ႉၶ ၵူၼ်းမိူင်းၵေႃႈတုမ်ႉတိူဝ်ႉၶႃႈၼေႃႈ။ ဢွၼ်ၵၼ်ပၢႆႈ ဢွၼ်ၵၼ်ဢမ်ႇမီးၵၢၼ်မီးငၢၼ်းၶႃႈၼေႃႈ။ ဢွၼ်ၵၼ်ယူႇယၢပ်ႇၸိူင်ႉၼႆၶႃႈၼႃႇ။ ဝၢၼ်ႈႁဝ်းမိူင်းႁဝ်းၵေႃႈ ဢမ်ႇၸၢင်ႈဝႃႈၼႆၶႃႈၼေႃႈ။ ဝၼ်းတၢင်းၼႃႈမႃး ႁဝ်းၵေႃႈထုၵ်ႇလီႁၢင်ႈႁႅၼ်းဝႆႉၼႆၶႃႈၼႃႇ။ မီးငိုၼ်းမီးတွင်းၵေႃႈ ၵဵပ်းဝႆႉ သိမ်းဝႆႉၼႆၶႃႈၼႃႇၼေႃႈ။ သိုဝ်ႉႁႅင်းဝႆႉၵေႃႈသိုဝ်ႉၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵၢၼ်ဝၢၼ်ႈၵၢၼ်မိူင်း ၼႃႈၵၢၼ်ႁဝ်းၼႆႉ ဢမ်ႇၸႂ်ႈဝႃႈတေမိူၼ်ၼႆယူႇတႃႇသေႇၼႆၶႃႈၼႃႇ။ ႁဝ်းမီးဝတ်းမီးဝႂ်ထႆးသေတႃႉၵေႃႈ ပိူၼ်ႈၵေႃႈထွတ်ႇၵေႃႈထွၼ်လႆႈတႃႇသေႇၶႃႈၼႃႇ။ သင်ဝႃႈႁဝ်းႁဵတ်းဢမ်ႇထုၵ်ႇဢမ်ႇမႅၼ်ႈ သင်ဝႃႈပိူၼ်ႈၶႂ်ႈပိၵ်ႉၶႂ်ႈဢိုတ်းၶႂ်ႈႁႄႉၵင်ႈၼႆၶႃႈၼႃႇ ပိူၼ်ႈၵေႃႈႁဵတ်းလႆႈၶႃႈၼေႃႈ။ မိူၼ်ၼင်ႇၶႄႇၶႃႈ ၸိၼ်းထဝ်ႈၸိူဝ်းၼႆႉၶႃႈၼႃႇ ၺႃးထွတ်ႇသၼ်ၶျၢတ်ႈၵေႃႈတင်းၼမ်ယဝ်ႉၶႃႈၼေႃႈ။ ပေႃးဝႃႈႁဵတ်းဢမ်ႇထုၵ်ႇဢမ်ႇမႅၼ်ႈၼႆၶႃႈၼႃႇ။ ဢၼ်ၼႆႉၶႃႈ ပဵၼ်ၾႆးမႆႈၶႃႈၼေႃႈ တီႈႁူင်းၼမ်ႉမၼ်း တီႈမိူင်းထႆးၼႆႉၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ မၢင်ၵေႃႉၵေႃႈႁၼ်ယဝ်ႉ မၢင်ၵေႃႉၵေႃႈဢမ်ႇပႆႇႁၼ်ၶႃႈၼႃႇ။ ၵေႃႈမႃးတီႈမိူင်းၵမ်ႇပူးၶျႃးၶိုၼ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်တိုၵ်းၶႃႇသီႇၼူဝ်ႇၶႃႈၼႃႇ တိုၵ်းယႂ်ႇယႂ်ႇၼႃႇၶႃႈၼေႃႈ။ တႄႉႁႃႉ ဢမ်ႇတႄႉႁႃႉ ႁဝ်းၵေႃႈဢမ်ႇႁူႉၼေႃႈ။ သိုၵ်းထႆးပိုၼ်ၽၢဝ်ႇၸိူင်ႉႁိုဝ်ၵေႃႈ ႁဝ်းၵေႃႈလၢတ်ႈၸွမ်းၸိူင်ႉၼၼ်ၶႃႈၼႃႇ။ မၢင်ဢၼ်ၵေႃႈတေပဵၼ်တႄႉ မၢင်ဢၼ်ၵေႃႈဢမ်ႇႁူႉၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းၶမဵၼ်ၵေႃႈ ဢွၼ်ၵၼ်ၵွတ်ႇၽၢၼ်ၸိူင်ႉၼႆၶႃႈၼႃႇ။ ဢွၼ်ၵၼ်ပႃးၵွၵ်း ပႃးမေႃႈႁေ တေၵႂႃႇဢဝ်ၶဝ်ႈဢဝ်ၼမ်ႉ တီႈပိူၼ်ႈမႃးၸၢၵ်ႇၵႃႉ တီႈပိူၼ်ႈမႃးလဵင်ႉၼၼ်ႉၶႃႈၼႃႇၼေႃႈ။ ၵေႃႈၼႆၶႃႈ ၵူၼ်းမိူင်းတုၵ်ႉၶၸွမ်းၼႆၶႃႈၼႃႇ။